မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ၊ မႃးႁူပ်ႉၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ မိူဝ်ႈၼႆႉ ဝၼ်းထီႉ 7 ၼႆႉၼေႃႈ၊ ဝၼ်းထီႉ 8 ၼႆႉၼေႃႈ၊ ၶႂၢမ်းပၼ်ၼိတ်ႉၼိုင်ႈၶႃႈ။ ဝၼ်းထီႉ 8 လိူၼ်ထူၼ်ႈ 7 2020 ၶႃႈ၊ ပီတႆးၶႃႈ 2114 ၼီႈ။ မိူဝ်ႈၼႆႉ ဝၼ်းပုတ်ႉၼႆႉၼေႃႈၶႃႈ၊ ယၢမ်း 9 မူင်း 33 ၼႃးထီးၶႃႈ၊ ၼႂ်းမိူင်းၸိုင်ႈထႆးၼႆႉၼေႃႈ၊ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးၼုမ်ႇ။ ဢေႃႈၶႃႈ ၶမ်ႈၶိုၼ်းၼႆႉၵေႃႈ ႁဝ်းၶႃႈ လႆႈမီး သၢမ်ႁူဝ်ၶေႃႈၶၢဝ်ႇၼႆႉၼေႃႈ မႃးဢၢၼ်ႇၼႄပီႈၼွင်ႉ ၽူႈပၼ်ႁႅင်းၶႃႈ ၵႂႃႇၸွမ်းၵၼ်ၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈၼႆႉၼေႃႈ ပၢင်ၵုမ် JMG ၼႆႉၼေႃႈ ၸတ်းပွၵ်ႈၵမ်း 19 ၸတ်းႁဵတ်းတိတ်းၵႂႃႇတီႈၼေႇပျီႇတေႃႇၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသွင် ၶူဝ်ႇဝိတ်ႉ 2019 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇတီႈမိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ။ ႁူဝ်ၶေႃႈၶၢဝ်ႇထီႉသၢမ် ဝဵင်းၵႃလိၼႆႉၼေႃႈ ၸတ်းႁဵတ်းပၼ် ဝႂ်ၵပ်းတူဝ်ၵူၼ်းမိူင်း မၢတ်ႈၽွင်ႇတိၼ်ႇၼႆႉၼေႃႈ ၽွင်းၸမ်ပၢင်လိူၵ်ႈတင်ႈၼႆႉၼေႃႈ။ ဢေႃႈၶႃႈ ဢေႃႈၶႃႈ ဢွၼ်တၢင်းသုတ်းၼႆႉၼေႃႈ သင်ဝႃႈပီႈၼွင်ႉတႆးၶႃႈ ၶဝ်ႈမႃးတူၺ်းၶျွင်ႈယူႇထုပ်ႉၼႆႉၼေႃႈ ၶၢဝ်ႇၸၢႆးၼုမ်ႇယဝ်ႉၵေႃႈ ၵူတ်းတိတ်းတၢမ်းဝႆႉၶႃႈ၊ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဝႃႈပၼ်ႁႅင်း ၶျွင်ႈယူႇထုပ်ႉ ၶၢဝ်ႇၸၢႆးၼုမ်ႇယဝ်ႉ တူဝ်ႈလီငၢမ်းၼႆႉၼေႃႈ ပီႈၼွင်ႉတႆးၶႃႈ တေလႆႈႁၼ် ၶၢဝ်ႇၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၶၢဝ်ႇၵူႈလွင်ႈလွင်ႈ ဢွၼ်တၢင်းပိူၼ်ႈ ယဝ်ႉၵေႃႈ ဢွၼ်တၢင်းသုတ်းၶႃႈ။ ဢေႃႈၶႃႈ ဢေႃႈၶႃႈ သိုပ်ႇၼႆႉ ႁဝ်းမႃးတူၺ်း ႁူဝ်ၶေႃႈၶၢဝ်ႇထီႉၼိုင်ႈ ဢွၼ်တၢင်းသုတ်းၼႆႉၼေႃႈ။ ပၢင်ၵုမ် JMG ၼႆႉၼေႃႈ ပွၵ်ႈၵမ်း 19 ၸတ်းႁဵတ်းၵႂႃႇတီႈၼေႇပျီႇတေႃႇ မိူဝ်ႈဝႃး ဝၼ်းထီႉ 7 လိူၼ်ထူၼ်ႈ 7 2020 ၶႃႈ၊ လိူၼ် 8 လွင်ႈ 3 ၶမ်ႈ ပီတႆး 2114 ၼီႈ ၶၢဝ်းယၢမ်းၵၢင်ၼႂ် ၵေႃႇၵွမ် ၵၢၼ်ႁူမ်ႈ တႃႇလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်း လွင်ႈၵိုတ်းတိုၵ်း ၸၼ်ႉမိူင်းႁူမ်ႈတုမ် JMG ယူႇၼႆႉၼေႃႈ ၸတ်းႁဵတ်းပၢင်ၵုမ် ပွၵ်ႈၵမ်း 19 တီႈႁူင်းလိုဝ်ႈသဝ်း တီႈၼေႇပျီႇတေႃႇၶႃႈ။ ပၢင်ၵုမ်ၼႆႉ မီးႁူဝ်ၼႃႈၸုမ်း JMG ၽူႈတၢင်တူဝ်လူင်ပွင်ၸိုင်ႈ ၽူႈတၢင်တူဝ်တပ်ႉသိုၵ်းမၢၼ်ႈ လႄႈ ၸုမ်းၽူႈၸွႆႈၵၢၼ် ၶိုၼ်ႈႁွတ်ႈဝႃႈၼႆ။ ၵႅမ်ႁူဝ်ပဝ်ႈၼိုင်ႈ JMG ၸွမ်ႁၢၼ် ၸေႃးဢၢႆးၸဵတ်းၽူဝ်းၼႆႉၼေႃႈ KNU ၽၢႆႇၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း မွၵ်ႇလၢတ်ႈၶေႃႈၵႂၢမ်းမႃး ပိုတ်ႇပၢင်ၵုမ်ၵႂႃႇဝႃႈ သွင်ၽၢႆႇႁူပ်ႉထူပ်းဢုပ်ႇဢူဝ်းၵၼ်ၼႆႉ ႁဝ်းတေလႆႈႁဵတ်းသၢင်ႈၼင်ႇႁိုဝ် ပေႃးတေလႆႈၸႂ်ၵၼ် ၵဵဝ်ႇလူၺ်ႈလွင်ႈ တပ်ႉ ဢွင်ႈတီႈတမ်းဝၢင်းတပ်ႉ လႄႈ လွင်ႈငိူင်ႉဝႄႈ တႃႇတေဢမ်ႇပဵၼ်လွင်ႈတိုၵ်းယိုဝ်းၵၼ် ဝႃႈၼႆ။ ယွၼ်ႉပၼ်ႁႃလွင်ႈတိုၵ်းယိုဝ်းၵၼ် ဢၼ်ပဵၼ်မႃးၶၢဝ်းတၢင်း 70 ပီသေ ႁဵတ်းႁႂ်ႈၼႂ်းၵႄႈၵၢင်သွင်ၽၢႆႇ ဢမ်ႇမီးလွင်ႈယုမ်ႇယမ်ၼိူဝ်ၵၼ် ဢုပ်ႇဢူဝ်းငူပ်ႉငီႉၵၼ်ၵေႃႈ ဢမ်ႇၶႅမ်ႉလႅပ်ႈလႄႈ ပၼ်ႁႃၼႂ်းၵႄႈၵၢင်သွင်ၽၢႆႇၼၼ်ႉ ဢဝ်ၶၢဝ်းယၢမ်း ၸူဝ်ႈၵႅပ်ႉၵမ်းၵူၺ်းသေ ဢုပ်ႇဢူဝ်းငူပ်ႉငီႉၵၼ်တႄႉ တေဢမ်ႇၵႄႈလိတ်ႈလႆႈ။ ပေႃးဢုပ်ႇဢူဝ်းၵၼ်ၵေႃႈ ပဵၼ်လွင်ႈထၢင်ႇၽိတ်းထၢင်ႇပိူင်ႈၼိူဝ်ၵၼ်ၼႃႇ။ ၽိူဝ်ႇတႃႇတေဢဝ်လွင်ႈပၼ်ႁႃၼႆႉ ၵမ်းၵမ်းလၢတ်ႈဢွၵ်ႇထဵင်ၵၼ်ယဝ်ႉ ထုၵ်ႇလီႁႃလၢႆးၼင်ႇႁိုဝ် ပေႃးတေၵႄႈလိတ်ႈလႆႈလွင်ႈပၼ်ႁႃ ဢိၵ်ႇတင်း ၸွမ်းၼင်ႇၶေႃႈတူၵ်းလူင်းလႆႈၸႂ် လိၵ်ႈၶေႃႈမၢႆ NCA မီးၼၼ်ႉၼႃႇ လူဝ်ႇလႆႈယုမ်ႇယမ် ၼပ်ႉထိုဝ်ၵၼ်သေ ဢုပ်ႇဢူဝ်းငူပ်ႉငီႉၵၼ်ၵႂႃႇ ဝႃႈၼႆ။ ယင်းသိုပ်ႇလၢတ်ႈထႅင်ႈဝႃႈ တွၼ်ႈတႃႇတေၶိုၼ်ႈၸတ်းႁဵတ်းလႆႈ ပၢင်ၵုမ်ဢုပ်ႇဢူဝ်းငူပ်ႉငီႉၵၢၼ်မိူင်း ၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း လူင်းလၢႆးမိုဝ်းလိၵ်ႈၶေႃႈမၢႆ ၵိုတ်းတိုၵ်း ၸိုင်ႈမိူင်းပတ်းပိုၼ်ႉ NCA လႄႈ လူင်ပွင်ၸိုင်ႈၼၼ်ႉၵေႃႈ လူဝ်ႇႁူပ်ႉထူပ်းဢုပ်ႇဢူဝ်းၵၼ် ဢမ်ႇၸႂ်ႈတၢင်းၵၢၼ်လႄႈသင် ဢၼ်ပဵၼ်တၢင်းၵၢၼ်ၵေႃႈလီ လႆႈဢုပ်ႇဢူဝ်းငူပ်ႉငီႉၵၼ် လၢႆပွၵ်ႈလၢႆၵမ်းသေဢမ်ႇၵႃး ယူႇတီႈ NCA ၵေႃႈ ၼႂ်းၵႄႈၵၢင်ၸုမ်း NCA-S EAO လႄႈသင် ၸုမ်းတေႃႇၸုမ်းလႄႈသင် လႆႈဢုပ်ႇဢူဝ်းၵၼ်သေ ႁႃလၢႆးသဵၼ်ႈတၢင်း ၼင်ႇႁိုဝ်လွင်ႈလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်းပတ်းပိုၼ်ႉ ၸိုင်ႈမိူင်းၼႆႉၼေႃႈ တေပဵၼ်ၵႂႃႇလႆႈၼႆႉၼေႃႈ။ ပၢင်ၵုမ်ၵေႃႇၵမ် တႃႇလူလွမ်ပႂ်ႉတူၺ်း ၵၢၼ်ၵိုတ်းယိုဝ်း လွင်ႈတိုၵ်းယိုဝ်း ၸၼ်ႉမိူင်းႁူမ်ႈတုမ် JMG ၼႆႉၼေႃႈ ပွၵ်ႈၵမ်း 19 ၼႆႉ ၸတ်းႁဵတ်း မိူဝ်ႈဝႃး ဝၼ်းထီႉ 7 ၼႆႉၼေႃႈ လိူၼ်ထူၼ်ႈ 7 2020 တေၸတ်းႁဵတ်းၵႂႃႇ တေႃႇထိုင်ဝၼ်းထီႉ 8 ၼႆႉၼေႃႈ လိူၼ်ထူၼ်ႈ 7 2020 ၵေႃႈ မိူဝ်ႈဝႃးတင်းမိူဝ်ႈၼႆႉၼႆႉၼေႃႈ ၶၢဝ်းတၢင်း 2 ဝၼ်းၶႃႈ။ ဢၼ်ၼႆႉၵေႃႈ ပဵၼ်ၵၢၼ်ဢုပ်ႇဢူဝ်းၵၼ်ၼႆႉၼေႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းလႄႈ လူင်ပွင်ၸိုင်ႈမၢၼ်ႈၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ မီးလွင်ႈႁဵတ်းဢၼ် ၼင်ႇႁိုဝ်ပေႃးတေလႆႈမႃး သုၼ်ႇလႆႈသုၼ်ႇပဵၼ်ႁင်းၶေႃၼႆႉၼေႃႈ လႄႈၵေႃႈ သုၼ်ႇတႅပ်းတတ်းဝႆႉႁင်းၶေႃၶႃႈ။ ဢုပ်ႇၵၼ်မႃး ပီယၢဝ်းၶၢဝ်းႁိုင်ယဝ်ႉမိူၼ်ၵၼ်ၼႆႉၼေႃႈ ၶၢဝ်းတၢင်း 6-7 ပီမီးယဝ်ႉၶႃႈ။ ၵူၺ်း ဢမ်ႇပႆႇမီးၽွၼ်းလီသင်ၼႆႉၼေႃႈ ယဝ်ႉၵေႃႈ ဢမ်ႇပႆႇလႆႈသင်မႃးသေလွင်ႈၶႃႈ။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ ၶႂ်ႈလႆႈသုၼ်ႇလႆႈသုၼ်ႇပဵၼ်ႁင်းၶေႃ လႄႈ သုၼ်ႇတႅပ်းတတ်းဝႆႉႁင်းၶေႃၼႆႉၼေႃႈ။ ၵူၺ်း ၽၢႆႇတၢင်းလူင်ပွင်ၸိုင်ႈမၢၼ်ႈၶဝ်ၼႆႉၵေႃႈ ဢမ်ႇပႆႇပၼ်သေၸိူဝ်ႉသေလွင်ႈ ယဝ်ႉၵေႃႈ သေမဵဝ်းၼႆႉၼေႃႈ။ ဢၼ်ၼႆႉၵေႃႈ ၵူၼ်းယွၼ်းၵေႃႈ ယွၼ်းတိၵ်းတိၵ်းၼႆႉၼေႃႈ၊ ၵူၼ်းလူဝ်ႇလႆႈပၼ်ၵေႃႈ သမ်ႉဢမ်ႇပၼ်ၶႃႈ။ ဢၼ်ၼႆႉၶႃႈ ဢုပ်ႇဢူဝ်းၵၼ်ယဝ်ႉ ဢုပ်ႇဢူဝ်းၵၼ်ထႅင်ႈၼႆႉၼေႃႈ၊ ႁဵတ်းပၢင်ၵုမ်ယဝ်ႉၵေႃႈ ပၢင်ၵုမ်ထႅင်ႈၶႃႈ။ ဢၼ်ၼႆႉ ပၢင်ၵုမ်ပွၵ်ႈၵမ်းၼႆႉၵေႃႈ မႅၼ်ႈယူႇၵမ်းထူၼ်ႈ 19 ယဝ်ႉ ဝႃႈၼႆ။ ဢေႃႈၶႃႈ သိုပ်ႇမႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၶူဝ်ႊဝိတ်ႉ 2019 ဢၼ်ၶဝ်ႈၵႂႃႇႁၢဝ်ႈႁႅင်းဝႆႉယူႇ မိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ ၵေႃႈမီးၵူၼ်းတိတ်းၸပ်း ၶူဝ်ႊဝိတ်ႉ 2019 ယူႇတီႈ 3,097,421 ၵေႃႉၶႃႈ။ ထီႉသွင် ပဵၼ်ဝႆႉမိူင်းပရႃႇသိၼ်းၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 1,674,655 ၵေႃႉၶႃႈ။ ထီႉသၢမ် ပဵၼ်ဝႆႉမိူင်းဢိၼ်ႇတိယၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 746,390 ၵေႃႉၼႆႉၼေႃႈ။ ထီႉသီႇ ပဵၼ်ဝႆႉမိူင်းရတ်ႉသျႃးၼႆႉၼေႃႈ မီးၵူၼ်းတိတ်းၶူဝ်ႊဝိတ်ႉ 19 ယူႇတီႈ 700,792 ၵေႃႉၶႃႈ။ ဢေႃႈၶႃႈ ဢဝ်ၶႃႈ မႃးတူၺ်း ႁူမ်ႈၵူၼ်းတိတ်းၸပ်း ၸိူဝ်ႉမႅင်းၶူဝ်ႊဝိတ်ႉ 2019 ဢၼ်ႁၢဝ်ႈႁႅင်းယူႇယၢမ်းလဵဝ်ၼႆႉ ၼႂ်းၵမ်ႇၽႃႇလႄႈ ၼႂ်းလူၵ်ႈၼႆႉၼႆႉၼေႃႈ မီးယူႇ 11,973,641 ၵေႃႉၶႃႈ။ ႁူမ်ႈၵူၼ်းလႆႈတၢႆၵႂႃႇ တင်းသဵင်ႈတင်းမူတ်း ၼႂ်းၵမ်ႇၽႃႇလူင်ၼႆႉၼႆႉၼေႃႈ မီးၵူၼ်းလႆႈလူႉႁၢႆတၢႆၵႂႃႇ ယွၼ်ႉၶူဝ်ႊဝိတ်ႉ 2019 ယဝ်ႉ 547,120 ၵေႃႉၶႃႈ။ ဢေႃႈၶႃႈ သိုပ်ႇၼႃႈၶႃႈ မႃးတူၺ်း ၵူၼ်းဢၼ်တိတ်းၸပ်းၶူဝ်ႊဝိတ်ႉ 2019 မိူင်းႁူမ်ႈတုမ် မိူင်းမၢၼ်ႈလႄႈ မိူင်းၸိုင်ႈထႆး ဢိတ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ ဝၼ်းမိူဝ်ႈလဵဝ်ၼႆႉ ၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈမိူင်းၸိုင်ႈထႆးၼႆႉၼေႃႈ မီးယူႇ 3,197 ၵေႃႉၼႆႉၶႃႈၼေႃႈ။ ႁၢႆလီၶိုၼ်းယဝ်ႉ 3,074 ၵေႃႉၶႃႈ။ မီးၵူၼ်းလႆႈလူႉတၢႆ 58။ ႁဝ်းၶႃႈမႃးတူၺ်း မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ မီးၵူၼ်းတိတ်းၸပ်းၶူဝ်ႊဝိတ်ႉ 2019 ယူႇတီႈ 316 ၶႃႈ။ ယဝ်ႉၵေႃႈ ႁၢႆလီၶိုၼ်းယဝ်ႉ 245 ၵေႃႉၼႆႉၼေႃႈ။ မီးၵူၼ်းလႆႈလူႉတၢႆၵႂႃႇ ႁူၵ်းၵေႃႉၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးတူၺ်း မိူင်းၸိုင်ႈထႆးၵေႃႈလီ မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼေႃႈ ၶူဝ်ႊဝိတ်ႉ 2019 ၼႆႉၵေႃႈ တေလႆႈဝႃႈ လူတ်းယွမ်းလူင်းၵႂႃႇ တႄႉတႄႉဝႃႈဝႃႈယဝ်ႉၼႆႉၼေႃႈ။ ၵူၺ်းၵႃႈ ဢမ်ႇပႆႇႁၢႆ 100% ၼႆႉၼေႃႈ။ ၵေႃႈမီးၵူၼ်းၸပ်းၵူၼ်းပဵၼ်ယူႇ ဢိတ်းဢွတ်းၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵဵဝ်ႇၵပ်းလွင်ႈၶူဝ်ႊဝိတ်ႉ 2019 ၼႆႉၼေႃႈ ဢၼ်ႁၢဝ်ႈႁႅင်းမႃးယူႇ မိူင်းဢမေႇရိၵၢၼ်ႇ ယၢမ်းလဵဝ်ၼႆႉၼေႃႈ ၵေႃႈမီးၵူၼ်းတိတ်းၸပ်းယူႇ 3 လၢၼ်ႉယဝ်ႉၼႆႉၼေႃႈ။ ဢေႃႈၶႃႈ သိုပ်ႇၼႃႈၶႃႈ မႃးတူၺ်းထႅင်ႈ ႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ ႁူဝ်ၶေႃႈၶၢဝ်ႇ တႅမ်ႈတၢင်ႇဝႆႉဝႃႈၼႆႉၼေႃႈ ပေႃးတေႁႂ်ႈၵူၼ်းဝၢၼ်ႈၵူၼ်းမိူင်း မီးဝႂ်ၵပ်းတူဝ်ၵူႈၵေႃႉၼႆသေ ၽွင်းၼႃႈပၢင်လိူၵ်ႈတင်ႈၼႆႉ ၸဝ်ႈၼႃႈတီႈ ၵိင်ႇၸႄႈဝဵင်းၵႃလိ ႁဵတ်းဝႂ်ၵပ်းတူဝ်ပၼ်ၵူၼ်းမိူင်းၵႃလိ ၸႄႈဝဵင်းၵုၼ်ႁဵင် ၸႄႈတွၼ်ႈလႆလႅမ် ၸိုင်ႈတႆးပွတ်းၸၢၼ်း တင်ႈတႄႇၽွင်းႁၢင်လိူၼ်ၵျၢၼ်ႇပူၼ်ႉမႃး တေႃႇထိုင်ယၢမ်းလဵဝ်ၼႆႉၼေႃႈ ၸဝ်ႈၼႃႈတီႈဝဵင်းၵႃလိ ႁွင်ႈၵၢၼ်ၽၢႆႇဝႂ်ၵပ်းတူဝ် လဝၵ ပိုၼ်ၽၢဝ်ႇ ပိုတ်ႇႁပ်ႉႁဵတ်းပၼ်ဝႂ်ၵပ်းတူဝ်ၵူၼ်းမိူင်း မၢတ်ႈပုင်ႇတိၼ်ႇၼႆႉၼေႃႈ ဝႆႉယူႇ ၵူၼ်းမိူင်းၸိူဝ်းယူႇသၢင်ႈၵိၼ်သဝ်း ၼႂ်းဝၢၼ်ႈၼႂ်းဢိူင်ႇၵူႈၵေႃႉၼေႃႈ ၸိူဝ်းပႆႇမီးဝႂ်ၵပ်းတူဝ်ၼၼ်ႉၼႃႇ ၵႂႃႇလဝ်ႈယိုၼ်ႈယွၼ်းၼႃႇ ႁဵတ်းလႆႈယဝ်ႉဝႃႈၼႆ။ ၸၢႆးတႆးထိူၼ်ႇၼႃႇ ၽူႈတူင်ႉၼိုင် ၸွႆႈထႅမ် ၵၢၼ်တူင်ႇဝူင်းၵူၼ်းၼႃႇ လၢတ်ႈတီႈၸုမ်းၶၢဝ်ႇၽူႈတွႆႇႁွၵ်ႈဝႃႈ မိူဝ်ႈလဵဝ် မၼ်းပဵၼ်ၼႃႈပၢင်လိူၵ်ႈတင်ႈ 2020 ၼႆႉ တႅၼ်းၽွင်းၶဝ်ၼႆႉ ၼင်ႇႁိုဝ်ၶဝ်တေလႆႈတီႈၼင်ႈၶဝ်ၶိုၼ်းၼၼ်ႉၼႃႇ ၶဝ်ၶတ်းၸႂ်ပိုၼ်ႉ ၶဝ်ၶတ်းၸႂ်ပိုတ်ႇသဵၼ်ႈတၢင်းဝႆႉပၼ် ႁႂ်ႈၵူၼ်းမိူင်းႁဝ်းမီးဝႂ်ၵပ်းတူဝ်သေ မိူဝ်းလိူၵ်ႈတင်ႈပၼ်ၶဝ်ၶိုၼ်း ႁႂ်ႈၶဝ်လႆႈတီႈၼင်ႈၶဝ်ၶိုၼ်း။ ပိူၼ်ႈဝႃႈ မိူဝ်ႈလိၼ်ႉၸၢင်ႉမႅပ်ႈမႃးၼႆႉၼေႃႈ ႁဝ်းႁႃးလူဝ်ႇႁိပ်ႈပၢတ်ႇၼႆႉၼေႃႈ ၵူၼ်းၸိူဝ်းပႆႇမီးဝႂ်ၵပ်းတူဝ်ၼၼ်ႉၼႃႇ သင်ဝႃႈယူႇတီႈမိူင်းထႆး တေလႆႈႁႃလွၵ်းလၢႆးၽႂ်မၼ်းသေ ဢွၵ်ႇမႃးႁဵတ်းၵူၺ်းဢႃႈ။ မိူဝ်ႈမီးတိုၵ်ႉတၢင်းၸိူဝ်းၼႆႉ ႁဝ်းၶႃႈလူဝ်ႇဢဝ်ဝႆႉၵမ်းလဵဝ် ဝႃႈၼႆ။ ပီႈၼွင်ႉၵူၼ်းမိူင်း ဢၼ်ၼႂ်းဝၢၼ်ႈၼႂ်းဢိူင်ႇ ၼႂ်းပွၵ်ႉၼႂ်းယွမ်ႇၵူႈၵေႃႉဢႃႈ ၽူႈလႂ်ၽႂ်သေဢမ်ႇဝႃႈ ၸိူဝ်းတေႁဵတ်းဝႂ်ၵပ်းတူဝ်ၼၼ်ႉၼႃႇ ႁႂ်ႈၵႂႃႇသႂ်ႇသဵၼ်ႈမၢႆၸိုဝ်ႈသဵင်ဝႆႉ တီႈႁူင်းႁေႃၼမ်ႉၶူင်းမၢႆ 1 ဢႃႈ တီႈဝဵင်းၵႃလိ လႆႈႁူႉၼင်ႇၼႆၼႆႉၼေႃႈ။ ၸၢႆးတႆးထိူၼ်ႇ သိုပ်ႇလၢတ်ႈဝႃႈ မိူဝ်ႈပိူၼ်ႈတိုၵ်ႉပိုတ်ႇႁဵတ်း မီးတိူဝ်ႉတၢင်းႁဵတ်းယူႇၼႆႉဢႃႈ ပေႃးပီႈၼွင်ႉႁဝ်းၶဝ်ဢႃႈ ၸိူဝ်းယူႇဝႆႉၼႂ်းမိူင်းထႆး ႁႃတၢင်းဢွၵ်ႇမိူဝ်းလႆႈၵေႃႈ မိူဝ်းလီယူႇဢႃႈ။ မိူဝ်းႁဵတ်းၸူဝ်ႈၶၢဝ်းၼႆႉၼႆႉၼေႃႈ ၶႅၼ်းလီ။ ၵူၺ်းၵႃႈ ပေႃးဢမ်ႇႁႃတၢင်းမိူဝ်းလႆႈၵေႃႈ ၸင်ႇမိူဝ်းႁဵတ်းၵမ်းလင်ၵေႃႈလႆႈယူႇဢႃႈ။ ၵူၺ်းၵႃႈ လိူၼ်ၼႃႈ ပေႃးဝႃႈတၢင်းထႆးပိုတ်ႇၽၵ်းတူလႅၼ်လိၼ်မႃးယဝ်ႉဢႃႈ ဢွၵ်ႇမိူဝ်းႁဵတ်းၵေႃႈ တၼ်းၶိုတ်းယူႇ။ ၼႃႈပၢင်လိူၵ်ႈတင်ႈၼႆႉ ပီႈၼွင်ႉတႆးႁဝ်း ယႃႇပေဝူၼ်ႉဝႃႈ ၵဝ်မႃးယူႇမိူင်းထႆးယဝ်ႉ ၵဝ်တေဢမ်ႇမိူဝ်းတၢင်းမိူင်းတႆးၶိုၼ်း ဝႃႈၼႆ။ လိူဝ်သေၼၼ်ႉၼႃႇ မၼ်းၸၢႆးယင်းလၢတ်ႈၼႄပႃးဝႃႈ မိူင်းႁဝ်းမိူဝ်ႈလဵဝ်ၼႆႉ ပေႃးဢမ်ႇမီးဝႂ်ၵပ်းတူဝ် ၵႂႃႇတၢင်းလႂ် ပႆတၢင်းလႂ်ၵေႃႈ ၶႂ်ႈယၢပ်ႇဝႆႉဢႃႈ။ ပိူၼ်ႈၵူတ်ႇဝႂ်ၵပ်းတူဝ်တိၵ်းတိၵ်း။ ပေႃးဢမ်ႇမီးဝႂ်ၵပ်းတူဝ်ၼႆ ႁဵတ်းသင်ၵေႃႈ ဢမ်ႇၶႂ်ႈလႆႈယဝ်ႉဢႃႈ ၶႂ်ႈယၢပ်ႇယဝ်ႉဢႃႈ။ ဢမ်ႇဝႃႈတေၵႂႃႇသိုဝ်ႉသိမ်းၵၢတ်ႉၼႆႉၼေႃႈ မိူင်းမၢၼ်ႈၼႆႉၼေႃႈ တႃႇသႂ်ႇၽူင်းၼႆႉၼေႃႈ ၵေႃႈမိူင်းထႆးၼႆႉၵေႃႈ ပဵၼ်သိမ်းၵၢတ်ႉ တႃႇသႂ်ႇထူဝ်းရသပ်းမိုဝ်းထိုဝ်ႁဝ်းၶႃႈၼႆႉၵေႃႈ တေလႆႈၸႂ်ႉဝႂ်ၵပ်းတူဝ် မၢတ်ႈၽွင်ႇတိၼ်ႇမိူၼ်ၵၼ်ၼႆႉၼေႃႈ။ ဢၼ်ၼႆႉၵေႃႈ ၶႂ်ႈဝႃႈ ယၢပ်ႇမႃးၵူႈဝၼ်းယဝ်ႉမိူၼ်ၵၼ်ၼႆႉၼေႃႈ မိူင်းႁူမ်ႈတုမ်ၵေႃႈၼႆႉၼေႃႈ ၵေႃႈတေလႆႈဢဝ်ဝႂ်ၵပ်းတူဝ်ၵႂႃႇလူင်းသဵၼ်ႈမၢႆမၼ်းၼႃႇ။ ပေႃးလူင်းယဝ်ႉၸင်ႇလႆႈဢႃႈ ပေႃးဢမ်ႇလူင်း ဢမ်ႇၸႂ်ႉလႆႈယဝ်ႉဢႃႈ။ ၶဝ်တတ်းပႅတ်ႈၵမ်းလဵဝ်ဢႃႈ ပေႃးဢမ်ႇမီးဝႂ်ၵပ်းတူဝ် ၶဝ်တတ်းဢွၵ်ႇပႅတ်ႈမူတ်းယဝ်ႉဢႃႈ။ မိူဝ်ႈလဵဝ်ၵွပ်ႈၸိူင်ႉၼၼ် သင်ဝႃႈႁဝ်းၶႃႈလူင်းဢႃႈ လူဝ်ႇႁဵတ်းဝႂ်ၵပ်းတူဝ်ၵၼ်ယဝ်ႉ ဝႃႈၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပေႃးၶႃႈမႃးထတ်းသၢင်တူၺ်းၼႆႉ လၢႆးႁဵတ်းလၢႆးသၢင်ႈ သိုၵ်းမၢၼ်ႈၶဝ်လႄႈ လူင်ပွင်ၸိုင်ႈမၢၼ်ႈၶဝ်ၼႆႉၼေႃႈ မႃးႁဵတ်းပၼ်ဝႂ်ၵပ်းတူဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တီႈဝဵင်းၵႃလိၼႆႉၼေႃႈ။ ဢေႃႈၶႃႈ ပေႃးၶႃႈတေမႃးထတ်းသၢင်တူၺ်းၼႆႉၵေႃႈ မၼ်းပဵၼ်ၵၢၼ်ႁႃသဵင်ဝႆႉလွင်ႈၼႃႈၼႆႉၼေႃႈ။ ၼင်ႇႁိုဝ်ပီႈၼွင်ႉတႆးၶႃႈလႄႈ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းၼႆႉၼေႃႈ တေႁၼ်လီဝႃႈ လူင်ပွင်ၸိုင်ႈမၢၼ်ႈၼႆႉ လီၼႆႉၼေႃႈ ၵွပ်ႈဝႃႈႁဵတ်းပၼ်ဝႂ်ၵပ်းတူဝ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁဝ်းၶႃႈမႃးဝူၼ်ႉတူၺ်းၼႆႉၵေႃႈ မီးလွင်ႈလီၵေႃႈဝႃႈ ဢမ်ႇလီၵေႃႈဝႃႈၼႆႉၼေႃႈ။ ပေႃးၶႃႈတေမႃးတူၺ်း မိူဝ်ႈၵွၼ်ႇပူၼ်ႉမႃးၼႆႉၼေႃႈ ႁၼ်တေႃႇထိုင်ပွင်ယၢမ်းမိူဝ်ႈလဵဝ်ၼႆႉၼေႃႈ သင်ဝႃႈဢမ်ႇၸမ်ပၢင်လိူၵ်ႈတင်ႈလႄႈ ၼၢၵ်ႈလိူၵ်ႈတင်ႈၼႆႉၼေႃႈ တႃႇႁဵတ်းဝႂ်ၵပ်းတူဝ်တႆးႁဝ်းၶႃႈ ဢမ်ႇၼၼ် မၢတ်ႈၽွင်ႇတိၼ်ႇၼႆႉၼေႃႈ ဢမ်ႇငၢႆႈၶႃႈ။ တေလႆႈၸႂ်ႉငိုၼ်းတွင်း ထိုင် 3-4 မိုၼ်ႇ 5 မိုၼ်ႇၵေႃႈထိုင်ၼႆႉၼေႃႈ။ ၵွပ်ႈဝႃႈ တႃႇႁဵတ်းယဝ်ႉ ႁႂ်ႈမၼ်းလႆႈၵမ်းလဵဝ်ၼၼ်ႉ ဢမ်ႇငၢႆႈၶႃႈ။ သင်ဝႃႈႁဝ်းၶႃႈႁဵတ်းယဝ်ႉ ဢမ်ႇၶႂ်ႈသဵင်ႈငိုၼ်းၼႆႉၼေႃႈ ၸႂ်ႉၶၢဝ်းယၢမ်းပဵၼ် 2-3 လိူၼ်ၵေႃႈမီးၶႃႈ ဢမ်ႇလႆႈသေပွၵ်ႈၼႆႉၼေႃႈ။ ဢၼ်ၼႆႉသမ်ႉ ႁဵတ်းယဝ်ႉၵေႃႈလႆႈၵမ်းလဵဝ်ၼႆႉ ဢၼ်ၼႆႉၵေႃႈ ပဵၼ်ၵၢၼ်ႁႃသဵင်ဝႆႉလွင်ႈၼႃႈၼႆႉၼေႃႈ မႃးႁဵတ်းပၼ်ပီႈၼွင်ႉတႆးႁဝ်းၶႃႈ။ ၼင်ႇႁိုဝ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ တေဝူၼ်ႉဝႃႈ လူင်ပွင်ၸိုင်ႈ ဢသူဝ်းယႃႉ ဢၼ်ပဵၼ်ယူႇယၢမ်းလဵဝ်ၼႆႉ လီၼႆႉၼေႃႈ။ ၵူၺ်းၶႃႈ ၸၢႆးယွၼ်းၼုမ်ႇဝူၼ်ႉဝႃႈ ပီႈၼွင်ႉတႆးႁဝ်းၶႃႈ ထတ်းသၢင်တူၺ်းလီလီၼႆႉၼေႃႈ ဝႃႈလီတႄႉယူႇႁႃႉ ဢမ်ႇလီႁႃႉၼႆႉၼေႃႈ။ သင်ဝႃႈလူင်ပွင်ၸိုင်ႈ ဢသူဝ်းယႃႉယၢမ်းလဵဝ် လီတႄႉၼႆႉၼေႃႈ ၵေႃႈတေႁဵတ်းၽွၼ်းလီပၼ် ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ ၼမ်လိူဝ်သေၼႆႉ ၵူႈၸိူဝ်ႉၵူႈလွင်ႈၼႆႉၼေႃႈ။ မၢတ်ႈၽွင်ႇတိၼ်ႇ ႁိုဝ်ဝႃႈ ဝႂ်ၵပ်းတူဝ်တႆးႁဝ်းၶႃႈၼႆႉၼေႃႈ ႁဝ်းၶႃႈ ၵႂႃႇႁဵတ်းၽွင်းလႂ် ၶၢဝ်းယၢမ်းလႂ်ၼႆႉၵေႃႈ ႁႂ်ႈမၼ်းလႆႈၵမ်းလဵဝ် ယဝ်ႉၵေႃႈ ယႃႇႁႂ်ႈမၼ်းသဵင်ႈငိုၼ်းၼမ် မိူၼ်ၼင်ႇၵူႈဝၼ်းၼႆႉၼႆႉၼေႃႈ။ သင်ဝႃႈ ဢသူဝ်းယႃႉ ႁိုဝ်ဝႃႈ လူင်ပွင်ၸိုင်ႈယၢမ်းလဵဝ်ၼႆႉ သင်ဝႃႈ ပဵၼ် ဢၸူဝ်းယႃႉလီ လႆႈလူင်ပွင်ၸိုင်ႈလီတႄႉၼႆႉၼေႃႈ။ ႁဝ်းၶႃႈမႃးတူၺ်း မိူၼ်ၼင်ႇမိူင်းၸိုင်ႈထႆးၼႆႉၼေႃႈ ၼႆႉ ပိူၼ်ႈၵႂႃႇႁဵတ်းဝႂ်ၵပ်းတူဝ်ၼႆႉၼေႃႈ လႄႈဝႃႈ ပတ်ႉပရၸႃးၸူၼ်း ၸႂ်ႉၶၢဝ်းယၢမ်းဢမ်ႇႁိုင်ၶႃႈ ပိူၼ်ႈၵေႃႈႁဵတ်းလႆႈယဝ်ႉ ၼႂ်းဝၼ်းၼၼ်ႉၵမ်းလဵဝ်ၼႆႉၼေႃႈ ငိုၼ်းၵေႃႈဢမ်ႇသဵင်ႈၼမ်ၼႆႉၼေႃႈ။ ဢၼ်ၼႆႉၶႃႈ ၼႆႉပိူၼ်ႈတေလႆႈဝႃႈ လူင်ပွင်ၸိုင်ႈလီလႄႈ ဢၸူဝ်းယႃႉလီၼႆႉၼေႃႈ။ ၵူၺ်း မိူင်းႁူမ်ႈတုမ်လႄႈ မိူင်းသၼ်လွႆၸိုင်ႈတႆးႁဝ်းၶႃႈၼႆႉၼႆႉၼေႃႈ ႁဵတ်းဝႂ်ၵပ်းတူဝ်တႆး မၢတ်ႈၽွင်ႇတိၼ်ႇၼႆႉ ဢမ်ႇငၢႆႈၼႆႉၼေႃႈ ၸႂ်ႉၶၢဝ်းယၢမ်းတႄႉၶႃႈ ဝၼ်းလဵဝ်ၼႆႉ ဢမ်ႇၶႂ်ႈယဝ်ႉၵေႃႈဢမ်ႇယဝ်ႉၼႆႉၼေႃႈ ၵွပ်ႈဝႃႈလွၵ်းလၢႆးမၼ်းၼမ်ၼႆႉၼေႃႈ ယဝ်ႉၵေႃႈ လူဝ်ႇလႆႈမီးငိုၼ်းပႃးထႅင်ႈလူးၵွၼ်ႇၼႆႉၼေႃႈ ဢမ်ႇမီးငိုၼ်းၼမ် 30,000 40,000 50,000 ၵေႃႈႁဵတ်းဢမ်ႇလႆႈၶႃႈ။ တႃႇတေႁဵတ်းပၼ်လၢႆလၢႆ ဢမ်ႇသဵင်ႈငိုၼ်းသဵင်ႈတွင်းၼႆႉ ဢမ်ႇမီးၶႃႈ။ မိူဝ်ႈၵွၼ်ႇပူၼ်ႉမႃး ႁၼ်တေႃႇထိုင်ၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ တိုၵ်ႉတေလႆႈႁၼ်ဝႃႈ တီႈဢမ်ႇသဵင်ႈငိုၼ်းၼႆႉ တီႈဝဵင်းၵႃလိၼႆႉၵူၺ်းၼႆႉၼေႃႈ ၵွပ်ႈဝႃႈ ထိုင်မႃး ၸမ်ပၢင်လိူၵ်ႈတင်ႈမႃးလွႆးယဝ်ႉၼႆႉၼေႃႈ ပၢင်လိူၵ်ႈတင်ႈၵေႃႈတေမီးၶိုၼ်ႈ ၼႂ်းလိူၼ်ထူၼ်ႈ 11 ဝၼ်းထီႉ 8 ၼႆႉၼေႃႈ မိူဝ်ႈလဵဝ်ၵေႃႈ လိူၼ်ထူၼ်ႈ 7 ၼႆႉၼေႃႈ လိူဝ်ၶၢဝ်းယၢမ်းယူႇထႅင်ႈ 3 လိူၼ် 4 လိူၼ်ၵူၺ်းယဝ်ႉၼႆႉၼေႃႈ။ ဢၼ်ၼႆႉၵေႃႈ လူင်ပွင်ၸိုင်ႈၶဝ်ၼႆႉၵေႃႈ တေႁႃလွၵ်းလၢႆး ၵူႈလၢႆးလၢႆးလႄႈ ၵူႈပၢႆးပၢႆးၼႆႉၼေႃႈ ၼင်ႇႁိုဝ်ပေႃးတေလႆႈသိုပ်ႇပဵၼ်လူင်ပွင်ၸိုင်ႈၵႂႃႇထႅင်ႈ ၵမ်းၼိုင်ႈၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ဢွၼ်ၵၼ် ထတ်းသၢင်ထတ်းထွင်တူၺ်းလီလီၼႆႉဝႃႈ လူင်ပွင်ၸိုင်ႈယၢမ်းလဵဝ် လႄႈ ဢၸူဝ်းယႃႉ တီႈဢၼ်ပဵၼ်ယူႇၽွင်းယၢမ်းမိူဝ်ႈလဵဝ်ၼႆႉၼေႃႈ ႁဵတ်းၽွၼ်းလီ ပၼ်ပီႈၼွင်ႉၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးႁဝ်းၶႃႈ သင်လၢႆလၢႆၼႆႉၼေႃႈ။ ဢေႃႈၶႃႈ ၼႂ်းၶမ်ႈၶိုၼ်းၼႆႉၼႆႉ ၶႃႈၸၢႆးၼုမ်ႇၼႆႉၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆႉၼေႃႈ ၸင်ႇၵွႆႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ ဢေႃႈၶႃႈ သင်ဝႃႈပီႈၼွင်ႉတႆးႁဝ်းၶႃႈ ထုၵ်ႇၸႂ်ၼႆႉၼေႃႈ ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇၵေႃႈ ၵူတ်းတိတ်းတၢမ်းဝႆႉၶႃႈ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈၼႆႉၼေႃႈ ပဵၼ်ဢၼ်ဝႃႈပၼ်ႁႅင်း ၶျွင်ႈယူႇထုပ်ႉၶႃႈ ၸၢႆးၼုမ်ႇ ယဝ်ႉတူဝ်ႈလီငၢမ်းၶႃႈ။ မႂ်ႇသုင်ၶႃႈ။